မၢင်ၸိူဝ်း ၶႂ်ႈဢဝ်လုၵ်ႈၸဝ်ႈၵဝ်ႇ ႁဵတ်းသၢင်ႇလွင်း ဢမ်ႇမီးငိုၼ်း ၵူႈပိူၼ်ႈၼႆႉ ႁဵတ်းသၢင်ႇလွင်း ၶၢႆၶဝ်ႈၶဵဝ် မႃးႁဵတ်းပွႆးသၢင်ႇလွင်း ပွႆးလႆႈၵိုၼ်းငိုၼ်းၵေႃႈသဵင်ႈ ပွႆးယဝ်ႉ သၢင်ႇႁဝ်းၵေႃႈထၢၵ်ႈ မၢတ်ႇၼီႈ ၸွင်ႇၸႂ်ႈ မၢတ်ႇၼီႈယဝ်ႉ ႁႃတႅၼ်းၵေႃႈဢမ်ႇလႆႈ ပေႃးၼီႈထူမ်ႈႁူဝ်မႃးၼႆ တင်းမႄႈၸဝ်ႈႁိူၼ်းၵေႃႈ ၽိတ်းၵၼ်မေႃးၵၼ် ၼႃႈႁိူၼ်းၵေႃႈလူႉ ဢၼ်ၼႆႉပွင်ႇဝႃႈ တုမ်ႉတိူဝ်ႉၸဝ်ႈၵဝ်ႇဢိူဝ်ႈ။ မဵဝ်းၼႆႉ ၽြႃးပဵၼ်ၸဝ်ႈဢမ်ႇပၼ်ႁႅင်း ႁဝ်းၶႂ်ႈၶၢမ်ႇသၢင်ႈ လုၵ်ႈႁဝ်းၼႆႉ ပိူင်လူင်မၼ်း လုၵ်ႈႁဝ်းၼႆႉ မၼ်းလူဝ်ႇမေႃၵႅင်ႉၵမ် ၸရိတ ႁႂ်ႈမၼ်းသုင်ႁေႁဝ်း ႁႂ်ႈမၼ်းၶဝ်ၸဝ်ႈလႆႈပဵၼ်ၸဝ်ႈသၢင်ႇ ႁႂ်ႈၵႅင်ႉၵမ်သိၼ် 10 ဢၼ်ၼႆႉပဵၼ်ပိူင်လူင်မၼ်းၼႃႇ။ ဢၼ်သၢင်ႇလွင်းၼၼ်ႉလႄႈ ႁဝ်းဢဝ်ၵုင်ႇမုၼ်ၸဝ်ႈသိတ်ႉထၢတ်ႈတေႃးထၵ်ႉၼၼ်ႉလႄႈ ႁဝ်းမႃးႁဵတ်းပဵၼ်ပွႆးသၢင်ႇလွင်း မဵဝ်းဢမ်ႇၵိုင်ႇလီသဵင်ႈငိုၼ်း ယႃႇပေပေႃးႁႂ်ႈလႆႈသဵင်ႈ ယႃႇပေႁႂ်ႈတုမ်ႉတိူဝ်ႉတူဝ်ၸဝ်ႈၵဝ်ႇဢႃႈ ၽြႃးပဵၼ်ၸဝ်ႈႁေႃး။ မၢင်ၸိူဝ်းသမ်ႉ ပရိၼ်ႇၸ တုမ်ႉတိူဝ်ႉပိူၼ်ႈ တုမ်ႉတိူဝ်ႉပိူၼ်ႈ မၼ်းၼၼ်ႉပဵၼ်ၸိူင်ႉႁိုဝ် ပေႃးႁဵတ်းတၢင်းလူႇတၢင်းတၢၼ်းမႃး ၵူၼ်းႁဝ်းၼႆႉ ၸႂ်ပုထုၸိၼ်ႇၵူၼ်းႁဝ်းၼႆႉ သမ်ႉၶႄႉၵၼ်ၼေႃႈ ႁဵတ်းႁိုဝ်ၵၼ် ႁဝ်းၶႅမ်ႉႁေၶဝ် ၶဝ်ဢမ်ႇၶႅမ်ႉသေႁဝ်းၼႆႉ ဢၼ်ၼႆႉတုမ်ႉတိူဝ်ႉၵၼ်ဝႃႈၼႆ ယႃႇပေၶႄႉၵၼ်။ ႁဝ်းၶႂ်ႈလူႇၵေႃႈ လူႇသိုဝ်ႈသိုဝ်ႈယူဝ်းယူဝ်း ယႃႇပေၵႂႃႇၶႄႉပိူၼ်ႈ။ ပေႃးပေႉၼႆၵေႃႈ မၼ်းတေပျေႃႇ၊ ပေႃးသုမ်းၵေႃႈ မၼ်းၸႂ်ဢမ်ႇပျေႃႇလႄႈ ၵူၼ်းႁဝ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းၵႂႃႇလူႇႁႂ်ႈၶိတ်းၶိတ်းပၢႆပၢႆ ပိူၼ်ႈၼႆႉ ယႃႇပေႁဵတ်း။ မၢင်ၸိူဝ်း ပိူၼ်ႈပဵၼ်ၵူၼ်းတုၵ်ႉယၢၵ်ႈၽၢၼ်ၵႅၼ်ႇ ၸေႇတၼႃႇၵေႃႈ ပိူၼ်ႈၵေႃႈမီး ပိူၼ်ႈၵေႃႈၶတ်းၸႂ်ႁႃႁိူဝ်ႇလႆႈၶႆႈယွႆႈ ပိူၼ်ႈလႆႈမႃးငိုၼ်းဢွၼ်ႇ 100,000 ႁဝ်းတေမႃးလူႇၵျွင်းၸဝ်ႈသြႃႇထၢတ်ႈတေႃႇ ၼႆ ငိုၼ်းဢွၼ်ႇမိုဝ်းဢွၼ်ႇသၼ်ႇတိၼ်တိၼ် 100,000 ပိူၼ်ႈမႃးယုၵ်ႉၸေႃႇႁူၺ်ႇ သၵိၸတႃႇၼ ပိူၼ်ႈမႃးလူႇဢႃႈ။ ႁဝ်းသမ်ႉထၢင်ႇလဵၵ်ႉတၢင်းလူႇပိူၼ်ႈၼႆႉ 100,000 ၵေႃႈၸၢင်ႈဢႃႈ ၶႃႈႁၢင်ႈဢႃႈ ႁဝ်းလႆႈ 1,000,000 ဢႃႈ ႁဝ်းၵေႃႈၵျွႃးတေႃႇပိူၼ်ႈၼႆႉ ဢဝ်ငိုၼ်းဢုပ်ႉ 1,000,000 ႁမ်ႉပၼ်ၽၢႆႇၼႃႈ ၵေႃႉလူႇ 100,000 ၼၼ်ႉ ပလိုၵ်ႉၼႆႉ ၵေႃႉလူႇ 100,000 ၼၼ်ႉ တိူဝ်ႉၸႂ်တၵႃႇႁဝ်းၶဝ် ၸွင်ႇၸႂ်ႈဢမ်ႇၸႂ်ႈ။ ယႃႇပေလူႇၶိတ်ႉ ယႃႇပေလူႇပၢႆပိူၼ်ႈ။ ႁဝ်းၶႂ်ႈလူႇၵေႃႈ လူႇသိုဝ်ႈသိုဝ်ႈယူဝ်းယူဝ်း ၼပ်ႉယမ်ႁေလူႇ မီးၸႂ်သတ်ႉထႃႇႁေလူႇ လူႇႁႂ်ႈမႅၼ်ႈၶိင်ႇမႅၼ်ႈၶၢဝ်းမၼ်း လူႇယႃႇပေႁႂ်ႈတုမ်ႉတိူဝ်ႉၸဝ်ႈၵဝ်ႇ ယႃႇပေႁႂ်ႈတုမ်ႉတိူဝ်ႉပိူၼ်ႈ။ ပေႃးလူႇတုမ်ႉတိူဝ်ႉပိူၼ်ႈၼႆ ပဵၼ်ႁိုဝ်လႃႇၼႆ ၵေႃႉဢၼ်ႁဵတ်းႁႂ်ႈပိူၼ်ႈတုမ်ႉၸႂ်ၼၼ်ႉၼႆ မၼ်းၶိုၼ်းမႃးၺႃး ၶဵၼ်လူင်ႁႃႈပိူင်ဝႃႈ။ ပဵၼ်သထေးၵေႃႈ မႃးၺႃးၽေးလူင် ၵမ်ႈမႃး ၾႆးမႆႈၶူဝ်းမၼ်း ၼမ်ႉထူမ်ႈၶွင်မၼ်း ၽူႈလၵ်ႉၵူၼ်းၸူၼ် ၺႃးၸူၼ် ၼေႃႈ။ ၵမ်ႈမႃး ၸဝ်ႈမၢပ်ႇၶုၼ်မႂ်ႇ လုၵ်ႈလၢင်းၸဝ်ႈၵဝ်ႇ မူၺ်ႇၶူဝ်းၶွင်ၸဝ်ႈၵဝ်ႇ။ ဢၼ်ၼႆႉ ႁဝ်းႁဵတ်းတၢင်းလူႇၼၼ်ႉ မၼ်းမီးလွင်ႈတုမ်ႉတိူဝ်ႉ။ ႁဝ်းႁဵတ်းတၢင်းလူႇၼႆႉ ယႃႇပေတုမ်ႉတိူဝ်ႉၸဝ်ႈၵဝ်ႇ ယႃႇပေတုမ်ႉတိူဝ်ႉပိူၼ်ႈၼႆ။ ၵမ်းၼႆႉ ၸွင်ႇတေမေႃဝႆႉဝၢင်းၸႂ်လူႇဢႃႈ၊ လူဝ်ႇမေႃဝႆႉဝၢင်းၸႂ်ၼႃႇ။ ပေႃးတုမ်ႉတိူဝ်ႉပိူၼ်ႈၼႆ လူႇၵေႃႈ ႁဝ်းၵေႃႈၸၢင်ႈတုမ်ႉတိူဝ်ႉၼၼ်ႉၼႃႇ။ မိူၼ်ၼင်ႇႁိုဝ်လႃႇ ႁဝ်းၵေႃႈယုမ်ႇလႆႈယူႇ၊ တႆးၵေႃႉႁဝ်းၵေႃႉၼႆႉ ယုမ်ႇလႆႈၵူၺ်း၊ မၼ်းယိပ်းၵၢၼ်ၼႆႉ မၼ်းပဵၼ်ႁၢင်ႈတမ်းၸႂ် သႂ်ႇလႃႈ ဢေႃးပၼ်မၼ်းလႃႈ သႂ်ႇလႄႈ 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 ၼိုင်ႈလိူၼ် သႂ်ႇလႄႈ ၼိုင်ႈပွၵ်ႈလႄႈ ၸူႉၵေး ၸူႉၵေး ၸူႉၵေးၼႆ သႂ်ႇတိၵ်းတိၵ်းၼၼ်ႉၼႃႇ။ ႁဝ်းယုမ်ႇပိူၼ်ႈၼၼ်ႉၼႃႇ ၸူႉၵေး ၸူႉၵေး ႁိုင်မႃး ႁိုင်မႃး ထိုင်ၵမ်းႁဝ်းတေလႆႈထုၵ်ႇၶိုၼ်းမႃး မၼ်းၸိုဝ်ႈၸူႉၵေး ၸူႉပျေး ပိူၼ်ႈယွင်ႈၵႂႃႇပႅတ်ႈယဝ်ႉ။ ဢၼ်ၼႆႉၵေႃႈ ပိူဝ်ႈႁၢင်ႈ ယႃႇပေၼႄပိူၼ်ႈ တၢင်းၽိတ်းလိုၵ်ႉ မီးတီႈပီႈလၢႆလၢႆၵေႃႈ ႁဵတ်းၵဝ်ႇဢႃႈ။